ပီႈၼွင်ႉၶဝ်ဢိူၺ်း ႁဝ်းၶႃႈၸိူဝ်းပဵၼ်ပေႃႈမႄႈၼႆႉ ႁဝ်းၶႃႈမီးတႃႇဝုၼ်ႇပုၼ်ႈၽွၼ်း ၼိူဝ်လုၵ်ႈလၢင်းႁဝ်းၶႃႈ ၼမ်တႄႉတႄႉၶႃႈ။ တႃႇဝုၼ်ႇပုၼ်ႈၽွၼ်း ဢၼ်ႁဝ်းၶႃႈမီးၵႃႈၼိူဝ်လုၵ်ႈလၢင်းၼၼ်ႉ မိူဝ်ႈၼႆႉ ပေႃးဝႃႈႁဝ်းၶႃႈၽတ်းတူၺ်းၵႃႈၼႂ်းၵျၢမ်းသလၢမ်ႇ မၢႆ 127 တေႃႇ မၢႆ 128 ၼၼ်ႉၸိုင် ႁဝ်းၶႃႈတေလႆႈႁၼ်ယူႇၶႃႈ။ တႃႇဝုၼ်ႇ ဝုတ်ႉတြႃး ပုၼ်ႈၽွၼ်း ပေႃႈမႄႈဢၼ်မီးၵႃႈၼိူဝ်လုၵ်ႈလၢင်းၼၼ်ႉ မီးဝႆႉ 10 မဵဝ်းယူႇၶႃႈဢေႃႈ။ ႁဝ်းၶႃႈၸိူဝ်းပဵၼ်ပေႃႈမႄႈ ႁဝ်းၶႃႈၶႂ်ႈႁၼ် လုၵ်ႈလၢင်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင် မီးဢတၢတ်ႈပိၺ်ႇၺႃႇ ပဵၼ်ၵူၼ်းလီၵူၼ်းငၢမ်း ပဵၼ်ၵူၼ်းဢၼ်မီးဢသုင် ပုၼ်ႈပီႈပုၼ်ႈၼွင်ႉ ပုၼ်ႈၸိူဝ်ႉၶိူဝ်း ပုၼ်ႈဝၢၼ်ႈမိူင်းယူႇၶႃႈၼေႃႈ။ ၵူၺ်းၵႃႈ မၢင်ၽဝ်ႇမၢင်ပွၵ်ႈ ၸိူင်ႉၼင်ႇဢၼ်ႁဝ်းၶႃႈဢၢၼ်ႇဢၢၼ်း မုင်ႈမွင်း ၶႂ်ႈႁႂ်ႈလုၵ်ႈလၢင်းႁဝ်းၶႃႈယႂ်ႇမႃး ပဵၼ်မႃးၼၼ်ႉ ယင်းဢမ်ႇပဵၼ်မႃးၼႆၵေႃႈမီး။ မၢင်ၽဝ်ႇမၢင်ပွၵ်ႈ ၶတ်းၸႂ်ၵျူဝ်းၸႃး ၶၢမ်ႇသဵင်ႈငိုၼ်းၼမ်ၼႃႇ သူင်ႇလုၵ်ႈဢွၼ်ႇႁဝ်းၶႃႈ ၵႂႃႇသွၼ်လိၵ်ႈသွၼ်လၢႆး သွၼ်ဢဝ်ဢတၢတ်ႈပိၺ်ႇၺႃႇ တႃႇတေပဵၼ်ၵူၼ်းယႂ်ႇၵူၼ်းလူင်မႃး ဢသေႇတႃႉၵေႃႈ ႁိုင်မႃး ပိၺ်ႇၺႃႇၵေႃႈဢမ်ႇလႆႈ လိၵ်ႈၵေႃႈဢမ်ႇမေႃ ယင်းပဵၼ်လုၵ်ႈဢွၼ်ႇဢၼ်လူႉလႅဝ်ၵႂႃႇၸိူင်ႉၼႆၼႆၵေႃႈမီးယူႇၶႃႈ။ လုၵ်ႈလၢင်းယႂ်ႇမႃး မုင်ႈမွင်းတေလႆႈၵိၼ်ႁႅင်း ဢႃးၵူဝ်း ဝႃႈၼႆသေတႃႉၵေႃႈ လုၵ်ႈလၢင်းယႂ်ႇမႃးၼႆ ယင်းဢမ်ႇပွင်ႇလွင်ႈသင် ပႅတ်ႈလၢႆၵႂႃႇ ပဵၼ်ၶီႈလဝ်ႈၶီႈယႃႈ ၸိူင်ႉၼႆၼႆၵေႃႈ မီးယူႇၶႃႈဢေႃႈ။ ပဵၼ်ဢၼ်သေလၢႆတႄႉတႄႉၶႃႈၼေႃႈ။ လီၶႃႈယဝ်ႉ ၼင်ႇႁိုဝ်လုၵ်ႈလၢင်းႁဝ်းၶႃႈ ပေႃးတေပဵၼ်လုၵ်ႈလၢင်း ဢၼ်ႁဝ်းၶႃႈမုင်ႈမွင်းတွင်းတႃႉ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈပဵၼ်ၵူၼ်းဢၼ်လႆႈဢိင်ပိုင်ႈဢႃးၵူဝ်း လႆႈၼႃႈလႆႈတႃၼၼ်ႉၸိုင် ႁဝ်းၶႃႈထုၵ်ႇလီႁဵတ်းၸိူင်ႉႁိုဝ်။ မီးဝႆႉ ပိင်းၺၢပ်ႈ 10 ပႃး ပုၼ်ႈတႃႇပေႃႈမႄႈ ဢၼ်ထုၵ်ႇလီႁဵတ်းၼၼ်ႉယူႇၶႃႈယဝ်ႉ။ ၼိုင်ႈ မီးဝႆႉၵႃႈၼႂ်း ၵျၢမ်းဢၼ်ႁေႃးတြႃး မၢႆ 6 ၶေႃႈ 4 တေႃႇ 9 တေလႆႈသင်ႇသွၼ်လုၵ်ႈလၢင်း ၸွမ်းၼင်ႇ ၼုၵ်ႈၵပၢတ်ႈတေႃႇမျၢတ်ႈ ၽြႃးပဵၼ်ၸဝ်ႈ ဝႃႈၼႆၶႃႈ။ ၼုၵ်ႈၵပၢတ်ႈတေႃႇမျၢတ်ႈ ၽြႃးပဵၼ်ၸဝ်ႈ မီးဝႆႉၸိူင်ႉႁိုဝ် ပေႃႈမႄႈမီးပုၼ်ႈၽွၼ်း တႃႇတေသင်ႇသွၼ်ပၼ်လုၵ်ႈလၢင်းၵူႈၵေႃႉ။ ပေႃးလုၵ်ႈလၢင်းႁူႉ ၼုၵ်ႈၵပၢတ်ႈတေႃႇမျၢတ်ႈ ၽြႃးပဵၼ်ၸဝ်ႈ ဝႃႈၼႆၸိုင် လႆႈတမ်းၸႂ်ၶႃႈယဝ်ႉ။ သွင် မီးဝႆႉၵႃႈၼႂ်းၵျၢမ်း ထမ်ႇမယႃႇသဝၢင်ႇ ၽိုၼ်တတိယ မၢႆ 1 ၶေႃႈ 6 ပေႃႈမႄႈတေလႆႈမွၵ်ႇၼႄပၼ်လုၵ်ႈလၢင်း လွင်ႈတၢင်းဢၼ်ၽိတ်း လွင်ႈတၢင်းဢၼ်မၢၼ်ႇ တြႃးၽြႃးပဵၼ်ၸဝ်ႈ ၵႃႈမီးတင်းသဵင်ႈတင်းမူတ်းၶႃႈ။ မဵဝ်းလႂ်ဢမ်ႇလီ မဵဝ်းလႂ်လီ မဵဝ်းလႂ်ၽိတ်း မဵဝ်းလႂ်မၢၼ်ႇ မဵဝ်းလႂ်ဢမ်ႇထုၵ်ႇလီႁဵတ်း ထုၵ်ႇလီႁဵတ်းမဵဝ်းလႂ် ဢၼ်ဝႃႈၼၼ်ႉၵေႃႈ ပေႃႈမႄႈတေလႆႈၶတ်းၸႂ်သေလႄႈ မွၵ်ႇလၢတ်ႈၼႄပၼ်လုၵ်ႈလၢင်း ႁႂ်ႈပေႃးႁူႉယူႇၶႃႈဢေႃႈ။ သၢမ် မီးဝႆႉၵႃႈၼႂ်း ၵျၢမ်းသလၢမ်ႇ မၢႆ 127 ၶေႃႈ 3 ၼၼ်ႉၶႃႈ။ တေလႆႈႁၵ်ႉလုၵ်ႈလၢင်း မိူၼ်ၸိူင်ႉၼင်ႇ ၶွင်ၽၢၵ်ႇလၢၵ်ႈသွင်ႇ ဢၼ်ႁဝ်းၶႃႈလႆႈၵႃႈတီႈၽြႃးပဵၼ်ၸဝ်ႈၼၼ်ႉဢေႃႈ ဝႃႈၼႆၶႃႈ။ လုၵ်ႈလၢင်း ဢၼ်ႁဝ်းၶႃႈလႆႈမႃး ဢၼ်မီးၼႂ်းႁိူၼ်းႁဝ်းၶႃႈၼၼ်ႉ ပဵၼ်ၶွင်ၽၢၵ်ႇလၢၵ်ႈသွင်ႇ ၽြႃးပဵၼ်ၸဝ်ႈပၼ်မႃးလႄႈ ၸင်ႇႁဝ်းၶႃႈလႆႈၶႃႈဢေႃႈ။ ၸိူင်ႉၼင်ႇၼၼ် ပဵၼ်ၶွင်ၽၢၵ်ႇလၢၵ်ႈသွင်ႇ ၽြႃးပဵၼ်ၸဝ်ႈၼၼ်ႉ ႁဝ်းၶႃႈလူဝ်ႇႁၵ်ႉ ႁဝ်းၶႃႈလူဝ်ႇပႂ်ႉလူပႂ်ႉထိင်း လီလီငၢမ်းငၢမ်း တႄႉတႄႉဝႃႈဝႃႈၶႃႈ။ သီႇ မီးၼႂ်းၵျၢမ်းသုတ်ႉတၢမ်ႇ မၢႆ 22 ၶေႃႈ 6 ပေႃႈမႄႈတေလႆႈၼႄတၢင်း လုၵ်ႈဢွၼ်ႇလုၵ်ႈလၢင်း ႁႂ်ႈလႆႈၸွမ်း ၵမ်ၵျၢင်ႉႁဵတ်းၸွမ်း ၸိူင်ႉၼင်ႇ တြႃးၽြႃးပဵၼ်ၸဝ်ႈၸိူဝ်းၼၼ်ႉဢေႃႈ ဝႃႈၼႆၶႃႈ။ တြႃးၽြႃးပဵၼ်ၸဝ်ႈ မီးဝႆႉၸိူင်ႉႁိုဝ်ဝႃႈၼႆ ႁဝ်းၶႃႈထုၵ်ႇလီသင်ႇသွၼ်ပၼ်လုၵ်ႈလၢင်း ႁႂ်ႈၶဝ်ပေႃးမေႃၸွမ်းတြႃးၽြႃးပဵၼ်ၸဝ်ႈယူႇဢေႃႈ။ ႁႃႈ မီးဝႆႉၼႂ်းၵျၢမ်းသုတ်ႉတၢမ်ႇ မၢႆ 29 ၶေႃႈ 17 ၼၼ်ႉဝႃႈ ပေႃႈမႄႈတေလႆႈသုင်းမႃႉလုၵ်ႈလၢင်း ဝႃႈၼႆၶႃႈ။ ၸႂ်ႈတႄႉၶႃႈ။ ပေႃးႁဝ်းၶႃႈယင်းဢမ်ႇသုင်းမႃႉလုၵ်ႈလၢင်း ဝႃႈၼႆၸိုင် လုၵ်ႈလၢင်းၼႆႉၵေႃႈ တေဢမ်ႇၵူဝ် တေဢမ်ႇထွမ်ႇဢမ်ႇဢဝ်။ ပိၵ်ႉသမ်ႉဝႃႈ ႁဵတ်းၽိတ်းမႃးသေတႃႉၵေႃႈ ပေႃးဝႃႈပေႃႈမႄႈယင်းဢမ်ႇသင်ႇသွၼ်သုင်းမႃႉ ဝႃႈၼႆၸိုင် တေပဵၼ်ၵႂႃႇၸိူင်ႉႁိုဝ်။ ၵွပ်ႈၼႆလႄႈ မိူဝ်ႈဢၼ်လုၵ်ႈလၢင်း ႁဵတ်းဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉ ဢၼ်မိူၵ်ႈ ဢၼ်ၽိတ်း ဢၼ်ပိူင်ႈၼၼ်ႉၸိုင် ႁဝ်းၶႃႈပေႃႈမႄႈ လူဝ်ႇမီးၸႂ်ၸေႇတၼႃႇ ဢီးလူသေလႄႈ သုင်းမႃႉလုၵ်ႈလၢင်းႁဝ်းၶႃႈယူႇဢေႃႈ။ ႁူၵ်း မီးဝႆႉၵႃႈၼႂ်းၵျၢမ်းၸဝ်ႈလုၵႃႇ မၢႆ 15 ၶေႃႈ 11 တေႃႇ 32 ၼၼ်ႉဝႃႈ ပေႃႈမႄႈတေလႆႈႁၵ်ႉလုၵ်ႈလၢင်း ဝႃႈၼႆၶႃႈ။ ၼႆႉတႄႉ ဢမ်ႇလူဝ်ႇလၢတ်ႈၶႃႈ။ ပေႃႈမႄႈၼႆႉ ႁၵ်ႉလုၵ်ႈလၢင်းတႃႇသေႇၶႃႈၼေႃႈ။ ၸဵတ်း မီးဝႆႉၵႃႈၼႂ်းၵျၢမ်းလိၵ်ႈဝႃႈတႃႇ ဢေႇၽႅတ်ႉ မၢႆ 6 ၶေႃႈ 4 ၼၼ်ႉဝႃႈ ပေႃႈမႄႈတေဢမ်ႇထုၵ်ႇလီႁဵတ်းႁႂ်ႈလုၵ်ႈလၢင်း ၶႆႈၸႃႉတေႃးသဢွၵ်ႇၵႃႈၼိူဝ်ႁဝ်း ဝႃႈၼႆၶႃႈ။ ၸႂ်ႈတႄႉၶႃႈ။ ပေႃႈမႄႈလူဝ်ႇဝႆႉသတိတႄႉတႄႉ ႁဝ်းၶႃႈဢမ်ႇထုၵ်ႇလီႁဵတ်း လွင်ႈတၢင်းဢၼ်ႁႂ်ႈလုၵ်ႈလၢင်းၸႂ်မႆႈၶႆႈၸႃႉၼိူဝ်ႁဝ်း။ ႁဝ်းၶႃႈဢမ်ႇလူဝ်ႇယွၵ်ႇလုၵ်ႈလၢင်း သမ်ႉပေႃးမီးတေႃးသဢွၵ်ႇမႃးၸိူင်ႉၼႆ။ ႁဝ်းၶႃႈလူဝ်ႇသိုပ်ႇသမ်ႇလုၵ်ႈလၢင်းႁဝ်းၶႃႈလီလီၶႃႈ။ ပႅတ်ႇ မီးဝႆႉၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ တိမေႃးသေႇ ၽိုၼ်ပထမ မၢႆ 3 ၶေႃႈ 4 ၼၼ်ႉဝႃႈ ပေႃႈမႄႈတေလႆႈၼႄပုင်ႇသၢၵ်ႈသေႇဢၼ်လီဢၼ်ငၢမ်း ၵႃႈတီႈလုၵ်ႈလၢင်း ဝႃႈၼႆၶႃႈ။ ပုင်ႇသၢၵ်ႈသေႇဢၼ်လီဢၼ်ငၢမ်း ဢၼ်ဝႃႈၼၼ်ႉ တၢင်းႁဵတ်းတၢင်းသၢင်ႈႁဝ်းၶႃႈ၊ တၢင်းၵိၼ်တၢင်းၶူပ်းႁဝ်းၶႃႈ၊ တၢင်းတၢၼ်ႇတၢင်းလၢတ်ႈႁဝ်းၶႃႈ၊ တင်းသဵင်ႈတင်းမူတ်း ဢၼ်ႁဝ်းၶႃႈႁဵတ်းၸိူဝ်းၼၼ်ႉ လုၵ်ႈဢွၼ်ႇႁဝ်းၶႃႈတူၺ်း လုၵ်ႈလၢင်းႁဝ်းၶႃႈတူၺ်းလႄႈ ၼင်ႇႁိုဝ်တေလႆႈပဵၼ်တၢင်းဢၼ်သွၼ်ဢဝ်လီလီငၢမ်းငၢမ်း ႁဝ်းၶႃႈထုၵ်ႇလီပဵၼ်ၼႄပုင်ႇသၢၵ်ႈသေႇဢၼ်လီ။ ပေႃးဝႃႈၵေႃႉပဵၼ်ပေႃႈမႄႈ ပဵၼ်ၶီႈလဝ်ႈၶီႈယႃႈယူႇ ဝႃႈၼႆၸိုင် တေႁဵတ်းႁိုဝ်ဝႃႈ ယႃႇပေၵိၼ်လဝ်ႈ ယႃႇပေသူႇယႃႈ ၸိူင်ႉၼႆ။ တၢင်းႁဵတ်းတၢင်းသၢင်ႈႁဝ်းၶႃႈၼၼ်ႉ ႁႂ်ႈလႆႈပဵၼ်ဢၼ်လီ ၵႃႈတီႈၽၢႆႇၼႃႈလုၵ်ႈလၢင်းႁဝ်းၶႃႈၼၼ်ႉ လူဝ်ႇၶတ်းၸႂ်ၵျူဝ်းၸႃးတႄႉတႄႉ။ ၵႃႈတီႈၼႂ်းၵျၢမ်းလိၵ်ႈဢေႃးဝႃႇတ တိမေႃးသေႇ ၽိုၼ်ပထမ မၢႆ 5 ၶေႃႈ 8 ၼၼ်ႉၵေႃႈ မီးဝႆႉဝႃႈ ပေႃႈမႄႈတေလႆႈပၼ် ၵႃႈဢၼ်ၵိုင်ႇထိုၵ်းၵၼ်တင်းလုၵ်ႈလၢင်း ဢၼ်ဝႃႈၼၼ်ႉၶႃႈ။ လူဝ်ႇဝႆႉသတိ ယႃႇပေပၼ်ဢၼ်ဢမ်ႇၵိုင်ႇဢမ်ႇထိုၵ်းၵၼ်တင်းလုၵ်ႈလၢင်း၊ ယႃႇပေပၼ်ပူၼ်ႉပၼ်လိူဝ် ၸိူင်ႉၼႆၼႃႇ။ ႁၵ်ႉၼႃႇသေတႃႉၵေႃႈ ယႃႇပေႁႂ်ႈလႆႈပဵၼ်တၢင်းဢၼ်ႁဵတ်းႁႂ်ႈၶဝ်လူႉသုမ်း။ မၢင်ၵေႃႉႁၵ်ႉၼႃႇလႄႈ ၶႂ်ႈလႆႈသင်ၵေႃႈပၼ်၊ ၶႂ်ႈႁဵတ်းသင်ၵေႃႈပၼ်ႁဵတ်း၊ ၶႂ်ႈၵႂႃႇတီႈလႂ်ၵေႃႈပၼ်ၵႂႃႇ၊ ၶႂ်ႈၵိၼ်သင်ၵေႃႈပၼ်ၵိၼ်တိၵ်းတိၵ်းၼၼ်ႉၸိုင် ဢမ်ႇၸႂ်ႈႁၵ်ႉၶႃႈယဝ်ႉ၊ ပဵၼ်ဢၼ်ႁၵ်းလုၵ်ႈလၢင်းၶႃႈဢေႃႈ၊ ႁႂ်ႈလုၵ်ႈလၢင်းလူႉသုမ်းလၢႆလၢႆၵူၺ်း။ ၵွပ်ႈပိူဝ်ႈၼႆ ပေႃႈမႄႈၼၼ်ႉၸိုင် ထုၵ်ႇလီၶႆႈၸႂ်ဝူၼ်ႉၸႂ်တူၺ်းလီလီ၊ ယႃႇပေပၼ် ဢၼ်ဢမ်ႇၵိုင်ႇဢမ်ႇထိုၵ်းၵၼ်တင်းလုၵ်ႈလၢင်း၊ ဢမ်ႇၼၼ်ၵေႃႈ ယႃႇပေပၼ်ပူၼ်ႉပၼ်လိူဝ်။ 10 မီးဝႆႉၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ တိမေႃးသေႇ ၽိုၼ်တုတိယ မၢႆ 1 ၶေႃႈ 5 ၼၼ်ႉဝႃႈ ပေႃႈမႄႈတေလႆႈႁႂ်ႈလုၵ်ႈလၢင်း ႁၼ်တၢင်းယုမ်ႇမၢတ်ႈၵႃႈၼႂ်းပေႃႈမႄႈလႄႈ ပဵၼ်ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသုမႃး ဝႃႈၼႆၶႃႈ။ ၼင်ႇႁိုဝ်လုၵ်ႈလၢင်းႁဝ်းၶႃႈ ပေႃးလႆႈယုမ်ႇမၢတ်ႈၸဝ်ႈယေႇသုၼၼ်ႉ ပေႃႈမႄႈၼႆႉ ပဵၼ်သၢၵ်ႈသေႇဢၼ်လီၶႃႈယဝ်ႉ။ လုၵ်ႈလၢင်းပေႃးလႆႈႁၼ်တၢင်းယုမ်ႇမၢတ်ႈၵႃႈၼႂ်းပေႃႈမႄႈ ဝႃႈၼႆၸိုင် ၶဝ်ၵေႃႈၸၢင်ႈတေပဵၼ်ၵူၼ်းယုမ်ႇမၢတ်ႈမႃးၼင်ႇၵဝ်ႇ။ ၵွပ်ႈပိူဝ်ႈၼႆလႄႈ တၢင်းယုမ်ႇမၢတ်ႈႁဝ်းၶႃႈၼၼ်ႉ ပေႃႈမႄႈၼၼ်ႉ တေလႆႈႁႂ်ႈထၢင်ႇသႃးၵႃႈတီႈလုၵ်ႈလၢင်းယူႇၶႃႈ။ ပေႃးႁဝ်းၶႃႈႁဵတ်းၸွမ်း ပိင်းၺၢပ်ႈ 10 ပႃး မိူၼ်ၸိူင်ႉၼင်ႇ သင်ႇသွၼ်သုင်းမႃႉ ႁဝ်းၶႃႈႁႂ်ႈလႆႈၵမ်ၵျၢင်ႉႁဵတ်းၸွမ်း ဝႃႈၼႆၸိုင် ပေႃႈမႄႈတေပဵၼ်ပေႃႈမႄႈဢၼ်လီဢၼ်ငၢမ်းၵူၺ်းဢမ်ႇၵႃး လုၵ်ႈလၢင်းၼႆႉၵေႃႈ တေပဵၼ်လုၵ်ႈလၢင်းဢၼ်လီဢၼ်ငၢမ်း ၸွမ်းၼင်ႇႁဝ်းၶႃႈ ၶတ်းၸႂ်ၵျူဝ်းၸႃး သင်ႇသွၼ်သုင်းမႃႉ ဢွၼ်သူင်ႇၼႄတၢင်း လုၵ်ႈလၢင်းႁဝ်းၶႃႈ ၸိူဝ်းၼၼ်ႉယူႇဢေႃႈ။ လိူဝ်တွၼ်းသေပိူၼ်ႈ ႁဝ်းၶႃႈၸိူဝ်းဢၼ်ပဵၼ်ပေႃႈမႄႈၼႆႉ ႁဝ်းၶႃႈလူဝ်ႇဢဝ်လုၵ်ႈလၢင်းႁဝ်းၶႃႈ ဢၢပ်ႈပၼ်ၵႃႈၼႂ်းမိုဝ်းၽြႃးပဵၼ်ၸဝ်ႈလႄႈ ႁႂ်ႈၽြႃးပဵၼ်ၸဝ်ႈ ပႂ်ႉလူပႂ်ႉတူၺ်း၊ ႁႂ်ႈၽြႃးပဵၼ်ၸဝ်ႈ ဢွၼ်သူင်ႇၼႄတၢင်း၊ ႁႂ်ႈၽြႃးပဵၼ်ၸဝ်ႈ သင်ႇသွၼ်သုင်းမႃႉ၊ ႁႂ်ႈၽြႃးပဵၼ်ၸဝ်ႈ ပၼ်မင်ႇၵလႃႇတၢင်းလီ တီႈလုၵ်ႈလၢင်းႁဝ်းၶႃႈ ၵႃႈဢၼ်ၶဝ်လူဝ်ႇ ႁင်းၽႂ်ႁင်းမၼ်းယူႇၶႃႈဢေႃႈ။ ပေႃးႁဝ်းၶႃႈဢဝ်လုၵ်ႈလၢင်း ဢၢပ်ႈပၼ်ၼႂ်းမိုဝ်းၽြႃးပဵၼ်ၸဝ်ႈ ဝႃႈၼႆၸိုင် လႆႈတမ်းၸႂ်တႄႉတႄႉဝႃႈဝႃႈၶႃႈယဝ်ႉ။ ၵေႃႉဢၼ်ပဵၼ်ပေႃႈပဵၼ်မႄႈ တေလႆႈႁၵ်ႉလုၵ်ႈႁၵ်ႉလၢင်း၊ တေလႆႈလဵင်ႉလူလုမ်းလႃး၊ တေဢမ်ႇလႆႈႁဵတ်းႁႂ်ႈ လုၵ်ႈလၢင်းႁဝ်းၶႃႈ ၸႂ်မႆႈၶႆႈၸႃႉ တေႃးသဢွၵ်ႇတေႃႇႁဝ်း ဝႃႈၼႆ။ မီးဝႆႉၼႂ်းၵျၢမ်းလိၵ်ႈဢေႃးဝႃႇတ ဢေႇၽႅတ်ႉ မၢႆ 6 ၶေႃႈ 4 တင်းလိၵ်ႈဢေႃးဝႃႇတ ၵေႃးလေႃးသႄး မၢႆ 3 ၶေႃႈ 21 ၼၼ်ႉၶႃႈ။ ၸႂ်ႈတႄႉၶႃႈၼႆႉ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈယၢမ်ႈႁၼ် ၵေႃႉဢၼ်ပဵၼ်ပေႃႈဢမ်ႇၼၼ်မႄႈ ယွၵ်ႇႁႂ်ႈလုၵ်ႈဢွၼ်ႇ ၽႅတ်ႉလႅၼ်လုၵ်ႈဢွၼ်ႇ ႁဵတ်းတီႈလုၵ်ႈဢွၼ်ႇ ႁႂ်ႈလုၵ်ႈဢွၼ်ႇၶႆႈၸႃႉ တေႃးသဢွၵ်ႇ တေႃႇထိုင်ဝႃႈ ထၢၼ်ႈပေႃး လုၵ်ႈဢွၼ်ႇႁႆႈႁွင်ႉ ၼႆၵေႃႈမီး။ ယွၵ်ႇႁဵတ်းလုၵ်ႈဢွၼ်ႇ ၸႂ်မႆႈၶႆႈၸႃႉ ဢမ်ႇလူဝ်ႇႁဵတ်းၶႃႈ။ ယႃႇပေႁဵတ်းႁႂ်ႈလုၵ်ႈဢွၼ်ႇႁဝ်းၶႃႈ ၸႂ်မႆႈၶႆႈၸႃႉတေႃႇႁဝ်း။ ႁဝ်းၶႃႈလူဝ်ႇသွၼ်လီလီ လၢတ်ႈလီလီ၊ ႁဝ်းၶႃႈလူဝ်ႇမီးတၢင်းဢၼ်ႁၵ်ႉမႅတ်ႉတႃႇလႄႈ သင်ႇသွၼ်သုင်းမႃႉလုၵ်ႈလၢင်း၊ သင်ႇသွၼ်သုင်းမႃႉလုၵ်ႈလၢင်း ၸွမ်းၼင်ႇဢလူဝ်ႇၽြႃးပဵၼ်ၸဝ်ႈ ဝႃႈၼႆ။ မီးဝႆႉၼႂ်းၵျၢမ်းလိၵ်ႈဢေႃးဝႃႇတ ဢေႇၽႅတ်ႉ မၢႆ 6 ၶေႃႈ 4 ၼၼ်ႉၶႃႈ။ ပေႃႈမႄႈမီးပုၼ်ႈၽွၼ်း ဢၼ်ယႂ်ႇၼႃႇတႄႉ တႃႇတေလႆႈသွၼ်ပၼ်လုၵ်ႈလၢင်း ၼင်ႇႁိုဝ်တေဢမ်ႇၵႂႃႇ ႁဵတ်းႁၢႆႉႁဵတ်းမိူၵ်ႈ၊ ၼင်ႇႁိုဝ်တေဢမ်ႇၵႂႃႇ ၽိတ်းမႅၼ်ႈ ဝူတ်ႈဢပျတ်ႈလူင်။ ႁဝ်းၶႃႈ ၸိူဝ်းပဵၼ်ပေႃႈမႄႈၼႆႉ မီးတႃႇဝုၼ်ႇပုၼ်ႈၽွၼ်း ယႂ်ႇတႄႉတႄႉၶႃႈၼေႃႈ။ လႆႈသင်ႇသွၼ် ၸွမ်းၼင်ႇဢလူဝ်ႇတေႃႇၽြႃး ၸွမ်းၼင်ႇတြႃးဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ လႆႈသုင်းမႃႉ ၼင်ႇႁိုဝ်လုၵ်ႈဢွၼ်ႇႁဝ်းၶႃႈ ပေႃးလႆႈယႂ်ႇမႃး ပဵၼ်ၵူၼ်းလီၵူၼ်းငၢမ်း ၶိုၼ်ႈယႂ်ႇမႂ်ႇသုင် လႆႈၼႃႈလႆႈတႃၵႃႈတီႈၽၢႆႇၼႃႈၵူၼ်း။ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈၼၼ်ႉၸိုင် ၵေႃႉပဵၼ်ပေႃႈမႄႈ မီးပုၼ်ႈၽွၼ်းယႂ်ႇၼႃႇ တႃႇတေလႆႈသင်ႇသွၼ်သုင်းမႃႉယူႇၶႃႈ။ ပေႃႈမႄႈ ပေႃးဢမ်ႇသင်ႇသွၼ်သုင်းမႃႉလုၵ်ႈလၢင်းဝႃႈၼႆ လုၵ်ႈလၢင်းၼႆႉၵေႃႈ တေဢမ်ႇႁူႉ တေဢမ်ႇမေႃ ယႂ်ႇမႃးၼႆၵေႃႈ တေလႆႈ တေပႅတ်ႈလၢႆၵႂႃႇ တေပဵၼ်ၵူၼ်းႁၢႆႉၵူၼ်းမိူၵ်ႈၵႂႃႇၶႃႈ။ ၶတ်းၸႂ်ၵျူဝ်းၸႃးသင်ႇသွၼ်သုင်းမႃႉ လုၵ်ႈလၢင်းၵူႈၵေႃႉၵူႈၵူၼ်းသေၵမ်း။ ႁဝ်းၶႃႈၸိူဝ်းပဵၼ်လုၵ်ႈလၢင်းၼႆႉၵေႃႈ မီးဝႆႉတႃႇဝုၼ်ႇပုၼ်ႈၽွၼ်းယူႇၶႃႈ။ ၸိူင်ႉၼင်ႇဢၼ်ပေႃႈမႄႈမီးပုၼ်ႈၽွၼ်း တႃႇတေလႆႈလဵင်ႉလူလုမ်းလႃးလုၵ်ႈလၢင်း သင်ႇသွၼ်သုင်းမႃႉလုၵ်ႈလၢင်းၼၼ်ႉၸိုင် ၶဝ်ၸိူဝ်းပဵၼ်လုၵ်ႈလၢင်းၼႆႉၵေႃႈ မီးပုၼ်ႈၽွၼ်းၵႃႈၼိူဝ်ပေႃႈမႄႈယူႇၶႃႈ။ ႁဝ်းၶႃႈလုၵ်ႈထုၵ်ႇလီႁူႉၸိူင်ႉႁိုဝ်လႄႈ ဢၼ်ဝႃႈၼၼ်ႉ လုၵ်ႈလၢင်းၼႆႉၸိုင် ပဵၼ်မင်ႇၵလႃႇလူင် ဢၼ်ၽြႃးပဵၼ်ၸဝ်ႈပၼ်မႃးၵႃႈတီႈပေႃႈမႄႈၼၼ်ႉၶႃႈဢေႃႈ ဝႃႈၼႆ။ မီးဝႆႉၵႃႈၼႂ်းၵျၢမ်းငဝ်းၵမ်ႇၽႃႇ မၢႆ 5 ၶေႃႈ 29၊ ၵျၢမ်းသႃႇလၢမ်ႇ မၢႆ 127 ၶေႃႈ 3 တေႃႇ 5၊ ၵျၢမ်းသုတ်ႉတၢမ်ႇ မၢႆ 17 ၶေႃႈ 6 ၼၼ်ႉၶႃႈ။ ၸႂ်ႈတႄႉၶႃႈ မင်ႇၵလႃႇဢၼ်ယႂ်ႇဢၼ်မျၢတ်ႈသေပိူၼ်ႈ ၼႂ်းႁိူၼ်းႁဝ်းၶႃႈၼၼ်ႉ ပဵၼ်လုၵ်ႈလၢင်းႁဝ်းၶႃႈၶႃႈယဝ်ႉ။ မၢင်ၵေႃႉၶႂ်ႈလႆႈလုၵ်ႈၶႂ်ႈလႆႈလၢင်းၼႃႇတႄႉ ဢမ်ႇလႆႈၼႆၵေႃႈႁၼ်၊ မၢင်ၵေႃႉၼႆၵေႃႈ လႆႈလုၵ်ႈလၢင်းမႃး မီးတၢင်းဢၼ်တၢင်ႇၵျေးၸူးၽြႃးပဵၼ်ၸဝ်ႈတႄႉတႄႉ။ လုၵ်ႈလၢင်းႁဵတ်းႁႂ်ႈၼႃႈႁိူၼ်းသႃႇယႃႇမူၼ်ႈပျေႃႇတႄႉတႄႉ၊ ႁဵတ်းႁႂ်ႈပေႃႈမႄႈၸူမ်းၸႂ်တႄႉတႄႉ။ ၼႃႈႁိူၼ်းႁဝ်းၶႃႈၼႆႉ ပေႃးမီးလုၵ်ႈမီးလၢင်းမႃးၼႆ လူဝ်ႇၶုၵ်းၸႂ်လႆႈဝႃႈ ပဵၼ်မင်ႇၵလႃႇဢၼ်ၽြႃးပဵၼ်ၸဝ်ႈပၼ်။ ၽြႃးပဵၼ်ၸဝ်ႈပၼ်မႃးလႄႈ ႁဝ်းၶႃႈၸင်ႇလႆႈလုၵ်ႈလႆႈလၢင်း လၢႆလၢႆၵေႃႉၵေႃႈလီၶႃႈယဝ်ႉ။ ၼၼ်ႉပဵၼ်မင်ႇၵလႃႇၽြႃးပဵၼ်ၸဝ်ႈၶႃႈ။ လုၵ်ႈလၢင်းၼႆႉ ပဵၼ်သူးၵျေးၸူးၽြႃးပဵၼ်ၸဝ်ႈဢေႃႈ ဝႃႈၼႆၵေႃႈ မီးဝႆႉၼႂ်းၵျၢမ်းငဝ်းၵမ်ႇၽႃႇ မၢႆ 4 ၶေႃႈ 1 ၼင်ႇၶေႃႈ 25 ၼၼ်ႉယူႇၶႃႈ။ သူးၵျေးၸူးၽြႃးပဵၼ်ၸဝ်ႈ ဢၼ်ႁဝ်းၶႃႈလႆႈၼၼ်ႉ ပဵၼ်လုၵ်ႈလၢင်းၶႃႈယဝ်ႉ။ လုၵ်ႈလၢင်းပဵၼ်ၵုင်ႇမုၼ်တီႈပေႃႈမႄႈ ဝႃႈၼႆ မီးဝႆႉၼႂ်းၵျၢမ်းမႃႇလႃႇၶိ မၢႆ 1 ၶေႃႈ 6။ လုၵ်ႈလၢင်းပဵၼ်တၢင်းၸူမ်းသိူဝ်းတီႈပေႃႈမႄႈ ဝႃႈၼႆၵေႃႈ မီးဝႆႉၼႂ်းၵျၢမ်းသုတ်ႉတၢမ်ႇ မၢႆ 10 ၶေႃႈ 1 ၶႃႈ။ လုၵ်ႈလၢင်းႁဵတ်းႁႂ်ႈပေႃႈမႄႈ မီးတၢင်းဢၼ်ၸူမ်းသိူဝ်းတႄႉတႄႉ။ ၵူၺ်းၵႃႈ ႁဝ်းၶႃႈယၢမ်ႈႁၼ်ယူႇ မၢင်ၸိူဝ်း မၢင်မဵဝ်း မၢင်ၽဝ်ႇမၢင်ပွၵ်ႈ လုၵ်ႈလၢင်းမၢင်ၵေႃႉ ဢမ်ႇႁဵတ်းႁႂ်ႈပေႃႈမႄႈ မီးတၢင်းၸူမ်းတၢင်းသိူဝ်းသေဢိတ်း၊ ယင်းႁဵတ်းႁႂ်ႈပေႃႈမႄႈ မႆႈၸႂ် ၶေၸႂ် လႅၼ်ၸႂ်၊ ႁဵတ်းႁႂ်ႈပေႃႈမႄႈ ၼမ်ႉတႃတူၵ်းၼႆၵေႃႈမီးၶႃႈ။ ဢမ်ႇလူဝ်ႇပဵၼ်ၸိူင်ႉၼၼ်။ လုၵ်ႈလၢင်း ဢမ်ႇထုၵ်ႇလီႁဵတ်းႁႂ်ႈပေႃႈမႄႈ ၼမ်ႉတႃတူၵ်း၊ လုၵ်ႈလၢင်း တေလႆႈႁဵတ်းႁႂ်ႈပေႃႈမႄႈ ၸူမ်းသိူဝ်းမူၼ်ႈပျေႃႇဝႆႉၶႃႈယဝ်ႉဢေႃႈ။ လုၵ်ႈလၢင်း တေလႆႈႁၵ်ႉပေႃႈႁၵ်ႉမႄႈ ဝႃႈၼႆ မီးဝႆႉၼႂ်းၵျၢမ်းငဝ်းၵမ်ႇၽႃႇ မၢႆ 46 ၶေႃႈ 29 ၼၼ်ႉယူႇၶႃႈ။ လုၵ်ႈလၢင်း တေလႆႈထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈ ဝႃႈၼႆၵေႃႈ မီးဝႆႉၼႂ်းၵျၢမ်းသုတ်ႉတၢမ်ႇ မၢႆ 13 ၶေႃႈ 1၊ ၵျၢမ်းလိၵ်ႈဢေႃးဝႃႇတႃႇ ဢေးၽႅတ်ႉ မၢႆ 6 ၶေႃႈ 1 ၸိူဝ်းၼၼ်ႉၶႃႈ။ ပေႃးလုၵ်ႈလၢင်းဢမ်ႇထွမ်ႇၵႂၢမ်းပေႃႈၵႂၢမ်းမႄႈ ဝႃႈၼႆ တေပဵၼ်လုၵ်ႈလၢင်းၸိူင်ႉႁိုဝ်။ လုၵ်ႈလၢင်းဢၼ်ထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈၼၼ်ႉ ဢမ်ႇတူၵ်းသုမ်း ဢမ်ႇလူႉလႅဝ်သေပွၵ်ႈၶႃႈ။ လုၵ်ႈလၢင်းဢၼ်မေႃထွမ်ႇၵႂၢမ်းပေႃႈၵႂၢမ်းမႄႈၼၼ်ႉ ပဵၼ်လုၵ်ႈလၢင်းဢၼ်မီးပိၺ်ႇၺႃႇ၊ လုၵ်ႈလၢင်းဢၼ်ၶိုၼ်ႈယႂ်ႇမႂ်ႇသုင်၊ လုၵ်ႈလၢင်းဢၼ်လႆႈလီလႆႈပဵၼ်ယူႇၶႃႈဢေႃႈ။ လုၵ်ႈလၢင်း တေလႆႈလုမ်းလႃးပေႃႈမႄႈ ဝႃႈၼႆ မီးဝႆႉၵႃႈၼႂ်း ၵျၢမ်းငဝ်းၵမ်ႇၽႃႇ မၢႆ 45 ၶေႃႈ 9 တေႃႇ 11 တင်းၵျၢမ်းမတ်ႉထႄး မၢႆ 15 ၶေႃႈ 5 ၼၼ်ႉယူႇၶႃႈ။ ၸႂ်ႈတႄႉၶႃႈ ၸိူင်ႉၼင်ႇဢၼ်ပေႃႈမႄႈႁဝ်းၶႃႈ လဵင်ႉလူလုမ်းလႃးႁဝ်းၶႃႈမႃး ၸႃႉၸဵမ်မိူဝ်ႈလုၵ်ႈဢွၼ်ႇၵိူတ်ႇပဵၼ်ၵူၼ်းမႃး လုၵ်ႈဢွၼ်ႇလႅင်ႈ ယင်းဢမ်ႇတၢႆ ယင်းဢမ်ႇပႆႇတူၺ်း ႁၼ်သင်လႆႈ တိၼ်မိုဝ်း မီးသွင်လဵဝ်ႉ ပဵၼ်လုၵ်ႈဢွၼ်ႇလႅင်ႈဢွၼ်ႇၸိူင်ႉၼႆ ပေႃႈမႄႈ လဵင်ႉလူလုမ်းလႃးမႃးၵႃႈႁိုဝ်၊ လဵင်ႉလူလုမ်းလႃး တေႃႇထိုင်ဝႃႈ တၼ်းပေႃးယႂ်ႇမႃး ပဵၼ်မၢဝ်ႇပဵၼ်သၢဝ်မႃးၸိူင်ႉၼႆ ထုၵ်ႇလီၶုၵ်းၸႂ်လႆႈ ၵျေးၸူးပေႃႈမႄႈလႄႈ မိူဝ်ႈဢၼ်ပေႃႈမႄႈ လူဝ်ႇတၢင်းၸွႆႈတၢင်းထႅမ်ၼၼ်ႉၵေႃႈ လုၵ်ႈလၢင်းထုၵ်ႇလီၸွႆႈထႅမ်။ မိူဝ်ႈဢၼ်ပေႃႈမႄႈ လူဝ်ႇတၢင်းဢၼ် လဵင်ႉလူလုမ်းလႃးၼၼ်ႉၵေႃႈ လုၵ်ႈလၢင်းမီးပုၼ်ႈၽွၼ်း တႃႇတေၶိုၼ်း လဵင်ႉလူလုမ်းလႃးပေႃႈမႄႈယူႇၶႃႈ။ ထုၵ်ႇလီၶုၵ်းၸႂ်လႆႈ ၵျေးၸူးပေႃႈမႄႈယူႇၶႃႈ။ ထုၵ်ႇလီယုၵ်ႉယွင်ႈ မုၼ်ၵုင်ႇပေႃႈမႄႈယူႇၶႃႈဢေႃႈ ဝႃႈၼႆ ၽြႃးၸဝ်ႈယေႇသု သင်ႇသွၼ်သုင်းမႃႉဝႆႉယူႇၶႃႈယဝ်ႉ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ပေႃႈမႄႈ ထုၵ်ႇလီႁၵ်ႉလုၵ်ႈလၢင်း၊ တေလႆႈႁၵ်ႉလုၵ်ႈလၢင်း၊ ထုၵ်ႇလီလဵင်ႉလူလုမ်းလႃး သင်ႇသွၼ်သုင်းမႃႉလုၵ်ႈလၢင်း၊ တေလႆႈလဵင်ႉလူလုမ်းလႃး သင်ႇသွၼ်သုင်းမႃႉလုၵ်ႈလၢင်းယူႇၶႃႈ။ ဢဝ်တင်းမႅတ်ႉတႃႇသေလႄႈ သင်ႇသွၼ်သုင်းမႃႉယူႇၶႃႈဢေႃႈ။ လုၵ်ႈလၢင်းၼႆႉၵေႃႈ ထုၵ်ႇ ထုၵ်ႇလီမီးတၢင်းဢၼ် လူဝ်ႇသေႇၵူဝ်ယမ်ပေႃႈမႄႈ ထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈ ၶုၵ်းသလႆႈၵျေးၸူးမုၼ်ၵုင်ႇပေႃႈမႄႈသေလႄႈ ထုၵ်ႇလီၶိုၼ်းလဵင်ႉလူလုမ်းလႃးပေႃႈမႄႈယူႇၶႃႈယဝ်ႉ။ ထုၵ်ႇလီတၢင်ႇၵျေးၸူးပေႃႈမႄႈယူႇၶႃႈယဝ်ႉ။ ႁႂ်ႈၽြႃးပဵၼ်ၸဝ်ႈထႃႇဝရႃႉၽြႃး ပၼ်မင်ႇၵလႃႇတၢင်းလီ ၵႃႈၼိူဝ်ပေႃႈမႄႈ ၵူၺ်းဢမ်ႇၵႃး ပၼ်မင်ႇၵလႃႇတၢင်းလီ ၵႃႈၼိူဝ်လုၵ်ႈလၢင်း ၵႃႈၼိူဝ်ၼႃႈႁိူၼ်း ႁႂ်ႈၼႃႈႁိူၼ်းႁဝ်းၶႃႈ မီးတၢင်းဢၼ်သႃႇယႃႇမူၼ်ႈပျေႃႇ ပေႃႈမႄႈႁၵ်ႉလုၵ်ႈလၢင်း လုၵ်ႈလၢင်းႁၵ်ႉပေႃႈမႄႈ ႁႂ်ႈၼႃႈႁိူၼ်းႁဝ်းၶႃႈ ပဵၼ်ၼႃႈႁိူၼ်းဢၼ်တဵမ်ဝႆႉတင်းတၢင်းႁၵ်ႉမဵတ်ႉတႃႇ တၢင်းၸူမ်းတၢင်းသိူဝ်း တၢင်းမူၼ်ႈတၢင်းပျေႃႇသေၵမ်းၶႃႈ။ လွင်ႈတၢင်းဢၼ်ဝႃႈ ၵူၼ်းႁဝ်းၶႃႈ တေလႆႈမီးတၢင်းဢၼ်လူဝ်ႇသေႇၵူဝ်ယမ်ပေႃႈမႄႈၸဝ်ႈၵဝ်ႇ ဢၼ်ဝႃႈၼၼ်ႉ ၸႂ်ႈတႄႉၶႃႈၼေႃႈ။ ပေႃႈမႄႈၸဝ်ႈၵျေးၸူးႁဝ်းၶႃႈ ႁဝ်းၶႃႈၸိူဝ်းပဵၼ်ၵူၼ်းၼႆႉ မီးဝႆႉပေႃႈမႄႈၸဝ်ႈၵျေးၸူး ႁင်းၽႂ်ႁင်းမၼ်းၶႃႈၼေႃႈ။ ၸွင်ႇႁဝ်းၶႃႈ လူဝ်ႇသေႇၵူဝ်ယမ်ပေႃႈမႄႈႁဝ်းၶႃႈယူႇၶႃႈႁိုဝ်။ ၸွင်ႇႁဝ်းၶႃႈႁဵတ်းလူလၢႆပေႃႈမႄႈႁဝ်းၶႃႈယူႇၶႃႈႁိုဝ်။ ၸွင်ႇႁဝ်းၶႃႈပူၼ်ႉသူပ်းလိူဝ်ၵွမ်း ထဵင်သူပ်းထဵင်ပၢၵ်ႇ ၸွင်ႇႁဝ်းၶႃႈၸႃႉလႃႇပေႃႉထုပ်ႉ ႁဵတ်းမိူၵ်ႈႁဵတ်းလိုင်းတေႃႇပေႃႈမႄႈႁဝ်းၶႃႈယူႇၶႃႈႁိုဝ်။ ယၢမ်ႈႁၼ်ယူႇၶႃႈၼေႃႈ။ ဢဝ်လုၵ်ႈလၢင်းႁၢႆႉမိူၵ်ႈ ႁဵတ်းႁႂ်ႈပေႃႈမႄႈၼမ်ႉတႃတူၵ်းၼႆၵေႃႈမီး။ လုၵ်ႈလၢင်းဢၼ်ဢမ်ႇႁူႉၸၵ်းၵုင်ႇၵျေးၸူးပေႃႈမႄႈလႄႈ ၽိတ်းပိူင်ပေႃႈမႄႈၼႆၵေႃႈမီး။ ၵူၼ်းၼမ်ၼႃႇ ပဵၼ်တၢင်းဢၼ်ၽိတ်းပိူင်ပေႃႈမႄႈ ဢမ်ႇမီးတၢင်းဢၼ်လူဝ်ႇသေႇၵူဝ်ယမ်ပေႃႈမႄႈ ဢမ်ႇထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈ လူလၢႆပေႃႈမႄႈၼႆၵေႃႈ မီးၼမ်ၼႃႇတႄႉ။ ၼႆႉၵေႃႈပဵၼ်ဝူတ်ႈဢပျတ်ႈလူင်ၼင်ႇၵဝ်ႇၶႃႈယဝ်ႉၼေႃႈ။ လွင်ႈဢၼ်ဝႃႈ ယႃႇပေဢဝ်ဢသၢၵ်ႈၵူၼ်းတၢႆ ဢၼ်ဝႃႈၼၼ်ႉ ႁဝ်းၶႃႈတေဝႃႈ ႁဝ်းၶႃႈဢမ်ႇဢဝ်ပိူၼ်ႈတၢႆ ၼႆၶႃႈယဝ်ႉဢိူဝ်ႈ။ ၵူၼ်းဢၼ်ဢဝ်ပိူၼ်ႈတၢႆၼၼ်ႉၵေႃႈ မီးယူႇၼေႃႈ။ ႁၢႆႉၼႃႇ မိူၵ်ႈၼႃႇ တေႃႇထိုင်ဝႃႈ တၼ်းပေႃးဢဝ်ပိူၼ်ႈတၢႆၼႆၵေႃႈမီး၊ ၵူၼ်းၼင်ႇၵၼ် ဢဝ်ၵၼ်တၢႆၼႆၵေႃႈမီး။ ၼႆႉပဵၼ်ဝူတ်ႈတၢမ်ႇဢပျတ်ႈလူင်ၼင်ႇၵဝ်ႇၶႃႈယဝ်ႉ။ ယႃႇပေၽိတ်းပိူင်မေးပိူၼ်ႈၼႆၶႃႈဝႃႈ။ ၵူၼ်းဢၼ်ၽိတ်းပိူင်မေးပိူၼ်ႈမီးယူႇ။ ၵူၼ်းၸၢႆး ၵေႃႉဢၼ်ၽိတ်းပိူင်မေးယိင်းဢမ်ႇၵႃး ၽိတ်းပိူင်မေးပိူၼ်ႈၼႆၵေႃႈမီး။ ၼႆႉၵေႃႈပဵၼ်ဝူတ်ႈဢပျတ်ႈလူင်ၶႃႈယဝ်ႉ။ ယႃႇပေလၵ်ႉဢဝ်ဢုၵ်ႉၸႃႇၶူဝ်းလဵင်းပိူၼ်ႈ ၶႃႈဝႃႈၼေႃႈ။ တၢင်းဢၼ်လၵ်ႉဢဝ်ဢၼ်ဝႃႈၼၼ်ႉ ၸွင်ႇႁဝ်းၶႃႈလွတ်ႈယူႇၶႃႈႁိုဝ်။ ၶႆႈၸႂ်ဝူၼ်ႉၸႂ်တူၺ်းလီလီၶႃႈလူး ပီႈၼွင်ႉၶဝ်။ ႁဝ်းၶႃႈ ၸိူဝ်းဢၼ်ပဵၼ်ၵူၼ်း ၵူႈၵေႃႉၵူႈၵူၼ်း ၵိူတ်ႇမႃးတေႃႇထိုင်ဝၼ်းမိူဝ်ႈလဵဝ်ၼႆႉ ၵေႃႉဢၼ်ဝႃႈ ၵဝ်ဢမ်ႇတွၼ်ႉလၵ်ႉၶွင်ပိူၼ်ႈသေပွၵ်ႈ ဢၼ်ဝႃႈၼၼ်ႉ မီးၽႂ်ၶႃႈ။ ဢမ်ႇလၵ်ႉလမ်ၵေႃႈ လၵ်ႉၵႄႇ၊ လၵ်ႉတူၺ်းၼႆၵေႃႈလၵ်ႉ၊ လၵ်ႉလၢတ်ႈၼႆၵေႃႈလၵ်ႉ၊ လၵ်ႉထွမ်ႇၼႆၵေႃႈလၵ်ႉ။ ၸဝ်ႈပိူၼ်ႈဢမ်ႇႁူႉလႄႈ ၵႂႃႇဢဝ်ၼၼ်ႉ ပဵၼ်ဢၼ်လၵ်ႉ ဢမ်ႇၸႂ်ႈၶႃႈႁိုဝ်။ ႁဝ်းၶႃႈလၵ်ႉမွၵ်ႇယႃႈပိူၼ်ႈ၊ လၵ်ႉမၢၵ်ႇၼႂ်းသူၼ်ပိူၼ်ႈ၊ ႁဝ်းၶႃႈလၵ်ႉလွမ် ႁဵတ်းမႃးၼမ်ၼႃႇတႄႉ။ ဢၼ်ဢမ်ႇၶႂ်ႈပိူၼ်ႈႁၼ်ပိူၼ်ႈႁူႉလႄႈ ႁဝ်းၶႃႈလၵ်ႉလွမ်ႁဵတ်း လၵ်ႉလွမ်လၢတ်ႈ လၵ်ႉလွမ်ၵႂႃႇ လၵ်ႉလွမ်မႃး လၵ်ႉလွမ်သိုဝ်ႉ လၵ်ႉလွမ်ၶၢႆ လၵ်ႉလွမ်ၵိၼ်။ ႁဝ်းၶႃႈပဵၼ်တၢင်းဢၼ်လၵ်ႉ တင်းသဵင်ႈတင်းမူတ်းၼေႃႈ။ ယႃႇပေဝႃႈ လၵ်ႉငိုၼ်းလၵ်ႉၶမ်းပိူၼ်ႈၵူၺ်း ၸင်ႇပဵၼ်လၵ်ႉ။ ဢမ်ႇၸႂ်ႈဝႃႈ လၵ်ႉၶွင်ၶူဝ်းဢုၵ်ႉၸႃႇ ပၸ်ႉၸီးႁိူၼ်းယေးပိူၼ်ႈၵူၺ်း ပဵၼ်တၢင်းဢၼ်လၵ်ႉ။ လၵ်ႉမဵဝ်းလႂ်ၵေႃႈ ပဵၼ်ဢၼ်လၵ်ႉၼင်ႇၵဝ်ႇၶႃႈယဝ်ႉ။ လွင်ႈတၢင်းဢၼ်ပိူၼ်ႈဢမ်ႇႁူႉလႄႈႁဵတ်းၼၼ်ႉ ပဵၼ်ဢၼ်လၵ်ႉလႄႈ ၵေႃႉဢၼ်လွတ်ႈတၢင်းလၵ်ႉၼၼ်ႉ ဢမ်ႇမီးသေၵေႃႉသေၵူၼ်း ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈၼႆလႄႈ သူၸဝ်ႈႁဝ်းၶႃႈ တေလႆႈယိုၼ်ဝႃႈ ႁဝ်းၶႃႈၸိူဝ်းၼႆႉ မီးဝူတ်ႈဢပျတ်ႈ ဢၼ်လၵ်ႉပိူၼ်ႈမႃးၼင်ႇၵဝ်ႇၶႃႈယဝ်ႉၼေႃႈ။ သမ်ႉမီးဝႃႈထႅင်ႈ ယႃႇပေယူႇၽၢႆႇၼိုင်ႈသေလႄႈ ၶၢမ်ႇသၢၵ်ႈသေႇ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ လူၺ်ႈလွင်ႈၵေႃႉဢၼ်ၸပ်းသႅင်ႇၵၼ်တင်းႁဝ်းၸိူဝ်းၼၼ်ႉ ဝႃႈၼႆၶႃႈ။ တႄႉတႄႉၶႃႈ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈၶႂ်ႈပွင်ႉ ႁဝ်းၶႃႈၶႂ်ႈၽွမ်ႉ တႆးၵေႃႉႁဝ်း ဢမ်ႇၼၼ် သူၺ်ႇပီႈမဵဝ်းၼွင်ႉႁဝ်း ႁဝ်းၶႃႈၶႂ်ႈၽွမ်ႉလႄႈ ႁဝ်းၶႃႈၽႅတ်ႈလႅၼ် ႁဝ်းၶႃႈလၢတ်ႈဢမ်ႇၸိုဝ်ႈဢမ်ႇၸႂ်ႈ။ ထုၵ်ႇလီဝႃႈၸႂ်ႈဢိူဝ်ႈၼႆၵေႃႈ ႁဝ်းၶႃႈဝႃႈဢမ်ႇၸႂ်ႈ။ ထုၵ်ႇလီဝႃႈမီးဢိူဝ်ႈၼႆၵေႃႈ ႁဝ်းၶႃႈဝႃႈဢမ်ႇမီး။ ႁဝ်းၶႃႈယၢမ်ႈမေႃလၢတ်ႈၵႂၢမ်းမုသႃႇ လၢတ်ႈဢမ်ႇၸိုဝ်ႈဢမ်ႇၸႂ်ႈ ၼင်ႇႁိုဝ်တေလႆႈႁႄႉၶႅၼ်ႇတူဝ်ၸဝ်ႈၵဝ်ႇၵူၺ်းဢမ်ႇၵႃး ၼင်ႇႁိုဝ်တေလႆႈပဵၼ်ဢၵျူဝ်းပုၼ်ႈတူဝ်ၸဝ်ႈၵဝ်ႇ ၼင်ႇႁိုဝ်တေလႆႈႁႄႉၶႅၼ်ႇၵေႃႉဢၼ်ႁဝ်းၶႃႈမိုတ်ႈၵိုဝ်း တႆးၵေႃႉတႆးသေႇ ပီႈဢၢႆႈၼွင်ႉၸၢႆးလႄႈ ႁဝ်းၶႃႈၼႆႉၵေႃႈ လၢတ်ႈၵႂၢမ်းမုသႃႇ ၽႅတ်ႈလႅၼ်ၸိူဝ်းၼႆႉၵေႃႈမီး။ ၽြႃးပဵၼ်ၸဝ်ႈဝႃႈ ဢမ်ႇလႆႈႁဵတ်းၼႆၶႃႈဝႃႈ။ ၸွင်ႇႁဝ်းၶႃႈယၢမ်ႈႁဵတ်းယူႇၶႃႈႁိုဝ်။ ၵေႃႉဢၼ်လွတ်ႈ မီးလၢႆၵေႃႉၶႃႈ။ ၽြႃးပဵၼ်ၸဝ်ႈထႃႇဝရႃႉၽြႃး မီးပိၺ်ႇၺၢပ်ႈဝႆႉဝႃႈ ယႃႇပေမီးၸႂ်ဢၼ်ၸပ်းၸွႆး ၶႂ်ႈလႆႈၶွင်ပိူၼ်ႈ ၶႂ်ႈလႆႈႁိူၼ်းယေးပိူၼ်ႈ ၶႂ်ႈလႆႈဢုၵ်ႉၸႃႇပိတ်ႉၸီးပိူၼ်ႈ ၶႂ်ႈလႆႈမေးလုၵ်ႈပိူၼ်ႈ ၼေႃႈ ၶႂ်ႈယႃႉၶႂ်ႈၵဝ်းပိူၼ်ႈ ယႃႇပေမီးၸႂ်ဢၼ်ဢမ်ႇၼႃလူဝ်ႇပိူၼ်ႈ ၶႂ်ႈလႆႈၶွင်ပိူၼ်ႈလၢႆလၢႆ ဢမ်ႇၼၼ်ၵေႃႈ မီးၸႂ်ၵူတ်ႉၸႂ်ငေႃး ၸိူင်ႉၼႆ။ ၽြႃးပဵၼ်ၸဝ်ႈဝႃႈ ႁဝ်းၶႃႈ တေဢမ်ႇလႆႈမီး ဝႃႈၼႆသေတႃႉၵေႃႈ ၵေႃႉဢၼ်လွတ်ႈၼၼ်ႉ မီးလၢႆၵေႃႉ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလႆႈႁူႉဝႃႈ ႁဝ်းၶႃႈၸိူဝ်းၼႆႉၼေႃႈ လႆႈၽိတ်းလႆႈပိူင်ႈမႃး ၵျၢမ်းတြႃးၽြႃးပဵၼ်ၸဝ်ႈ ဢၼ်ဝႃႈ ပိၺ်ႇၺၢပ်ႈတြႃး 10 ပႃးၸိူဝ်းၼၼ်ႉ တင်းသဵင်ႈတင်းမူတ်းၶႃႈယဝ်ႉ။ လႆႈၽိတ်းလႆႈပိူင်ႈမႃး ၵူႈၸိူဝ်ႉၵူႈမဵဝ်းၶႃႈယဝ်ႉ။ ဢူဝ်း ပဵၼ်တၢင်းလီၵူဝ်ၼႃႇတႄႉ။ ၵွပ်ႈပိူဝ်ႈလႆႈၽိတ်းလႆႈပိူင်ႈတြႃးၽြႃးပဵၼ်ၸဝ်ႈလႄႈ တေပဵၼ်ၸိူင်ႉႁိုဝ်။ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ တၢင်းဢၼ်ၽိတ်းပိူင်ႈပူၼ်ႉလိူဝ် ပိၺ်ႇၺၢပ်ႈတြႃးၽြႃးပဵၼ်ၸဝ်ႈၼႆႉ ပဵၼ်ဢၼ်ၼမ်ၼႃႇၼၵ်းၼႃႇတႄႉတႄႉ။ ၸွမ်းၼင်ႇတြႃးလႄႈ ၵူၼ်းႁဝ်းၶႃႈၼႆႉ တေလႆႈၶၢမ်ႇတၢင်းၽြႃးပဵၼ်ၸဝ်ႈ ၸႅတ်ႈသေၸီႇယၢင်ႇယူႇၶႃႈဢေႃႈ။ လွင်ႈတၢင်းလႆႈၶၢမ်ႇတၢင်း ၸႅတ်ႈသေၸီႇယၢင်ႇ ၸွမ်းၼင်ႇ ဝူတ်ႈဢပျတ်ႈ ႁဝ်းၶႃႈၸိူဝ်းၼၼ်ႉ ဢၼ်ႁဝ်းၶႃႈၽိတ်းပိူင်ႈတြႃးၽြႃးပဵၼ်ၸဝ်ႈၼၼ်ႉ ပဵၼ်ဢီႈသင် တေလႆႈတူၵ်းမိူင်းငရၢႆးၵူၺ်းၶႃႈယဝ်ႉ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။